မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ၼႆႉလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသီႇႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းမႃႇလေးသျႃး မႃးႁူပ်ႉႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း တီႈၼေႇပျီႇတေႃႇ။ ႁူဝ်ၶေႃႈၶၢဝ်ႇထီႉသွင် ၶမ်ႈဝႃးၼႆႉ ႁိူဝ်းမိၼ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းမိူင်းမိတ်ႈ ၵူၼ်းမိူင်းလူႉတၢႆၸဵတ်းၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းတႆးလႅင် SNA ၶဝ်ႈသိမ်းဢဝ်ၶိုၼ်း ဝၢၼ်ႈၶမူဝ်း လႄႈ ဝၢၼ်ႈၸၢၵ်ႈတေႃႇ ႁိမ်းဝဵင်းဝၢၼ်ႈမွၵ်ႇ။ ႁူဝ်ၶေႃႈၶၢဝ်ႇထီႉသီႇ ၸုမ်းလုၵ်ႉၽိုၼ်ႉ လႄႈ သိုၵ်းမၢၼ်ႈ ႁူမ်ႈတင်း PNO ႁိမ်ၵၼ်တိုၵ်းဢဝ် ၵွင်းၽြႃးလွႆမႆႉသၢင်း ၸႄႈဝဵင်းပၢင်လွင်း ၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းမႃႇလေးသျႃး မႃးႁူပ်ႉႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း တီႈၼေႇပျီႇတေႃႇ ၼႆၸွမ်းၵၼ်ၶႃႈ။ ၼႂ်းဝၼ်းထီႉ 9 လိူၼ်ထူၼ်ႈ 10 ပီ 2025 ဝၼ်းၽတ်း မိူဝ်ႈဝႃးၼႆႉ မူႇႁမ်ႇမတ်ႉ ႁႃႇသၼ်ႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းမႃႇလေးသျႃး ဢွၵ်ႇၶၢဝ်းတၢင်းမႃးတီႈ ၼေႇပျီႇတေႃႇသေ တေႁူပ်ႉထူပ်းၵၼ်တင်း ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၼႆ ႁွင်ႈၵၢၼ်လူင်ၽၢႆႇၼွၵ်ႈမိူင်း မိူင်းမႃႇလေးသျႃး ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းပီ 2025 ၼႆႉ မိူင်းမႃႇလေးသျႃး ႁပ်ႉပုၼ်ႈၽွၼ်းပဵၼ်ႁူဝ်ၼႃႈၸုမ်းဢႃႇသီႇယၼ်ႇဝႆႉ။ ၵၢၼ်ဢွၵ်ႇၶၢဝ်းတၢင်းပွၵ်ႈၼႆႉ ပဵၼ်ၵၢၼ်ဢွၵ်ႇၶၢဝ်းတၢင်းၸွမ်း ၼင်ႇလႆႈတႅပ်းတတ်းဝႆႉ မိူဝ်ႈပၢင်ၵုမ် ၽွင်းလူင်ၽၢႆႇၼွၵ်ႈမိူင်း ၸုမ်းဢႃႇသီႇယၼ်ႇ ပွၵ်ႈၵမ်း 58 ၼႂ်းလိူၼ်ၸူႇလၢႆႇ ပူၼ်ႉမႃးၼႆႉ ၼႆၶႃႈဢေႃႈ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းမႃႇလေးသျႃးၼႆႉ လိူဝ်သေႁူပ်ႉဢုပ်ႇၵၼ်တင်း ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇယဝ်ႉ လႆႈႁူပ်ႉဢုပ်ႇပႃး ၸွမ်ၽွင်းလူင် ဢူးၺူဝ်ႇၸေႃး လႄႈ ၽွင်းလူင်ၽၢႆႇၼွၵ်ႈမိူင်းသိုၵ်းမၢၼ်ႈ ဢူးတၢၼ်းသူၺ်ႇ ၸိူဝ်းၼႆႉထႅင်ႈ ဝႃႈၼႆၶႃႈဢေႃႈ။ ၼင်ႇႁိုဝ်တေၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇ ႁႃႈၶေႃႈလႆႈၼၼ်ႉ ၼႂ်းပၢင်ဢုပ်ႇဢူဝ်းၵၼ်ၼႆႉ ၽၢႆႇမိူင်းမႃႇလေးသျႃး တုၵ်းယွၼ်းႁႂ်ႈၸတ်းႁဵတ်းပၢင်ၵုမ် ဢၼ်ပႃးၵူႈမူႇၵူႈၸုမ်း ၶဝ်ႈႁူမ်ႈၸွမ်း။ လိူဝ်ၼၼ်ႉ ဢုပ်ႇၵုမ်ပႃး ၼႂ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈႁၢင်ႈႁႅၼ်းတေၸတ်းႁဵတ်း လွင်ႈပိုတ်ႇပၼ်ၶႂၢင်ႉ လွင်ႈၵူၼ်းၼင်ႇၵၼ် ႁၼ်ထိုင်ၸွႆႈထႅမ်ၵၼ်လႄႈ လွင်ႈလူတ်းယွမ်းပၼ်ႁႃ ပတိၶၢတ်ႈၼႂ်းမိူင်းၸိူဝ်းၼႆႉ ၼႆၶႃႈဢေႃႈ။ ၵူၺ်းၵႃႈ မၼ်းၸၢႆးယၢမ်ႈလၢတ်ႈ မိူဝ်ႈလိူၼ်ၸူႇလၢႆႇပူၼ်ႉမႃးၼၼ်ႉဝႃႈ ယူႇတီႈဢႃႇသီႇယၼ်ႇတႄႉ ဢမ်ႇႁၼ်ထိုင်ဝႃႈ ပၢင်လိူၵ်ႈတင်ႈၼႆႉ ပဵၼ်လွင်ႈယႂ်ႇ။ သိုၵ်းမၢၼ်ႈလူဝ်ႇႁဵတ်းၸွမ်း ၶေႃႈတူၵ်းလူင်းဢႃႇသီႇယၼ်ႇလႄႈ ၶေႃႈတူၵ်းလူင်းလိၵ်ႈၵိၼ်ၵႅၼ်ႇ လွင်ႈငမ်းယဵၼ်ၼႂ်းမိူင်းၵူၺ်း။ ပူၼ်ႉပႅၼ်ၵၢၼ်ၵိုတ်းတိုၵ်းၼႆႉ ႁဵတ်းႁႂ်ႈလွင်ႈငမ်းယဵၼ် ႁၵ်းလူႉၵွႆၵူၺ်း ဝႃႈၼႆ။ ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်ပွႆႇမၢၵ်ႇ ၼႂ်းတိူင်းၸႄႈၵႅင်း မိူင်းတႆးပွတ်းႁွင်ႇ ဢမ်ႇထၢတ်ႇဢမ်ႇဝၢႆး ၵူၼ်းမိူင်းတၢႆပဵၼ်မူႇပဵၼ်ၽုင် ပႃးၸဵမ်လုၵ်ႈဢွၼ်ႇလႄႈ ၵူၼ်းထဝ်ႈ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၶႃႈ လႆႈပိုင်ႈဢဝ်မႃးတီႈ ၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၶမ်ႈဝႃးၼႆႉ ႁိူဝ်းမိၼ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇ ၼႂ်းဝၢၼ်ႈဝၢႆးပွင်း ၸႄႈဝဵင်းမိူင်းမိတ်ႈ မီးၵူၼ်းမိူင်းလူႉတၢႆၸဵတ်းၵေႃႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ ယၢမ်းၵၢင်ၶမ်ႈ 7 မူင်းၼၼ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင် 250 ပွင်ႇ လူင်းသႂ်ႇတီႈၼႂ်းဝၢၼ်ႈဝၢႆးပွင်း ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉသေယဝ်ႉ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆထင်တီႈၵႂႃႇၸဵတ်းၵေႃႉ ၼႂ်းၼၼ်ႉပႃးတင်းလုၵ်ႈဢွၼ်ႇသွင်ၵေႃႉ ၼႆၶႃႈဢေႃႈ။ ယွၼ်ႉႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈ ၶဝ်ႈပွႆႇမၢၵ်ႇလူင်သၢမ်လုၵ်ႈ တီႈၵၢင်ဝၢၼ်ႈဝၢႆးပွင်းၼၼ်ႉလႄႈ မီးၵူၼ်းတၢႆထင်တီႈၸဵတ်းၵေႃႉ ၼႂ်းၼၼ်ႉပဵၼ်ၽူႈၸၢႆးသီႇၵေႃႉလႄႈ ၽူႈယိင်းသၢမ်ၵေႃႉ မၢတ်ႇၸဵပ်းထႅင်ႈပႅတ်ႇၵေႃႉသေဢမ်ႇၵႃး ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်း လူႉလႅဝ်ၵႂႃႇ ဢမ်ႇယွမ်း 10 လင် ၼႆၶႃႈ။ မိူဝ်ႈၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ ယွၼ်ႉႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇ တီႈဝၢၼ်ႈမႆႉႁုင်း ၸႄႈဝဵင်းမိူင်းလူင်ၼၼ်ႉလႄႈ မီးၵူၼ်းလူႉတၢႆထင်တီႈၵႂႃႇ 10 ၵေႃႉလႄႈ မၢတ်ႇၸဵပ်းသၢမ်ၵေႃႉ ၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်တပ်ႉၵၢင်ႁၢဝ်ၶဝ် ၶဝ်ႈပွႆႇမၢၵ်ႇသႂ်ႇဝဵင်းလႄႈ ဝၢၼ်ႈဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ဢမ်ႇထၢတ်ႇဢမ်ႇဝၢႆးသေယဝ်ႉ ၼႂ်းၶၢဝ်းတၢင်း 1 ဝူင်ႈၼႆႉၵူၺ်း ႁဵတ်းႁႂ်ႈမီးၵူၼ်းတၢႆၵႂႃႇ 30 ၵေႃႉပၢႆယဝ်ႉ ဝႃႈၼႆ။ ပိုၼ်ႉတီႈဢၼ်တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁဵတ်းယိူင်းဢၢၼ်း တၢင်းၵၢၼ်သိုၵ်းၶဝ်သေ ၶဝ်ႈပွႆႇမၢၵ်ႇသႂ်ႇၼၼ်ႉတႄႉ ပဵၼ်ၸႄႈဝဵင်းၵျွၵ်ႉမႄး၊ ၸႄႈဝဵင်းသီႇပေႃႉ၊ မိူင်းငေႃႉ၊ မိူင်းလူင်၊ ၸႄႈဝဵင်းၼမ်ႉသၼ်ႇလႄႈ ၸႄႈဝဵင်းၼမ်ႉတူႈ ၸိူဝ်းၼႆႉ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈ သိူဝ်ထိူၼ်ႇ တႅမ်ႈတၢင်ႇဝႆႉ ၼႂ်းသိုဝ်ႇၶၢဝ်ႇငဝ်းလႅင်းႁုင်ႈမႂ်ႇၶဝ် မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ သိုၵ်းတႆးလႅင် SNA ၶဝ်ႈသိမ်းဢဝ်ၶိုၼ်း ဝၢၼ်ႈၶမူဝ်း လႄႈ ဝၢၼ်ႈၸၢၵ်ႈတေႃႇ ႁိမ်းဝဵင်းဝၢၼ်ႈမွၵ်ႇ ၼႆၸွမ်းၵၼ်ၶႃႈ။ တပ်ႉသိုၵ်းၸိုင်ႈတႆး SNA ၸတ်းသိုၵ်းၶဝ်ႈတိုၵ်းသိမ်းဢဝ်ၶိုၼ်း ဝၢၼ်ႈၶမူဝ်း လႄႈ ဝၢၼ်ႈၸၢၵ်ႈတေႃႇ ဢၼ်မီးႁိမ်းဝဵင်းဝၢၼ်ႈမွၵ်ႇ ၼႂ်းတိူင်းၸႄႈၵႅင်းပွတ်းၼိူဝ်ၼၼ်ႉယဝ်ႉၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ဝၢၼ်ႈၸိူဝ်းၼႆႉ တႄႇၸဵမ်မိူဝ်ႈ တပ်ႉသိုၵ်းပွင်းၸု PDF ဢၼ်တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ဢွၼ်ႁူဝ်ၼၼ်ႉ တိုၵ်းယိုဝ်းသိမ်းဢဝ်ဝဵင်းဝၢၼ်ႈမွၵ်ႇယဝ်ႉၼၼ်ႉ ဝၢႆးၼၼ်ႉ လႆႈထုၵ်ႇသိုၵ်းပွင်းၸု PDF ၵုမ်းၵမ်မႃး ၼႆၶႃႈဢေႃႈ။ ယၢမ်းလဵဝ် ဝၢၼ်ႈဢၼ်ဝႃႈမႃးၸိူဝ်းၼၼ်ႉ ယူႇတီႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းတိုၵ်းသိမ်းၵုမ်းၵမ်လႆႈယဝ်ႉသေ တီႈႁိမ်းဝၢၼ်ႈမွၵ်ႇၼၼ်ႉၵေႃႈ ပၢင်တိုၵ်းတၢင်းတိုၵ်ႉသိုပ်ႇပဵၼ်ဝႆႉယူႇ ၼႆၶႃႈ။ လႅင်ႈၶၢဝ်ႇပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈလဵဝ် တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA သိမ်းဢဝ်လႆႈၶိုၼ်း ဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈၶမူဝ်းယဝ်ႉၶႃႈ။ ဝၢၼ်ႈၸိူဝ်းၼႆႉ မီးၸမ်ၸမ်ၵၼ်တင်းဝဵင်းဝၢၼ်ႈမွၵ်ႇ တမ်ႉဢမ်ႇထိုင်လၵ်းၵွၼ်ႇလႃႈ ဝႃႈၼႆ။ ဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈၶမူဝ်းၸိူဝ်းၼႆႉ တပ်ႉသိုၵ်းတႆး SNA ၶိုၼ်းသိမ်းဢဝ်လႆႈၶိုၼ်း။ မိူဝ်ႈၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇၼၼ်ႉသေ ၼႂ်းပၢင်တိုၵ်းတီႈဝၢၼ်ႈၸၢၵ်ႈတေႃႇၼၼ်ႉ သိုၵ်းၶၢင် KIA လႄႈ PDF တၢႆသၢမ်ၵေႃႉၼႆၶႃႈဢေႃႈ။ တီႈႁိမ်းဝၢၼ်ႈမွၵ်ႇၼၼ်ႉ ပၢင်တိုၵ်းပဵၼ်ႁၢဝ်ႈႁႅင်းဝႆႉလႄႈ ၼင်ႇႁိုဝ်သမ်ႉပေႃးတေဢဝ်လႆႈၶိုၼ်း တပ်ႉပၢင်သဝ်းဢၼ်လႆႈပွႆႇၽႃႈဝႆႉလႄႈ ၶဝ်ၸင်ႇၶိုၼ်းမႃးလေႃႇတိုၵ်း တီႈဝၢၼ်ႈၵျွင်ႇလႄႇ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉၼႆ လႅင်ႈၶၢဝ်ႇသိုၵ်းလၢတ်ႈၼႄၼင်ႇၼႆ။ လႅင်ႈၶၢဝ်ႇပိုၼ်ႉတီႈလၢတ်ႈၼႄဝႃႈ မိူဝ်ႈၸဝ်ႉၼႆႉ လႆႈငိၼ်းဝႃႈ ၸုမ်း KIA ၶဝ်ၶဝ်ႈတိုၵ်းတီႈဝၢၼ်ႈၵျွင်ႇလႄႇ ဢၼ်တပ်ႉသိုၵ်းတႆးလႅင် SNA ၵုမ်းၵမ်ဝႆႉၼၼ်ႉလႄႈ လႆႈႁၼ်မိူၼ်ၼင်ႇဝႃႈ ၶဝ်ၶတ်းၸႂ်တႃႇတေလႅၵ်ႈလၢႆႈ လွင်ႈသူၼ်ၸႂ်သေ လူတ်းယွမ်းပၼ်လွႆပၢင်သဝ်းၶဝ်ၸိူဝ်းၼၼ်ႉၵူၺ်းဝႃႈၼႆ။ တႄႇၸဵမ်မိူဝ်ႈဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ 2025 ၼၼ်ႉမႃး သိုၵ်းပွင်းၸု PDF ဢၼ်တပ်ႉသိုၵ်းၶၢင် KIA ဢွၼ်ႁူဝ်ၼၼ်ႉ မႃးလေႃႇတိုၵ်းၼႂ်းပိုၼ်ႉတီႈၼႃႈလိၼ် ဢၼ်တပ်ႉသိုၵ်းတႆးလႅင် SNA ၵုမ်းၵမ်ဝႆႉၼၼ်ႉသေ ထိုင်ယၢမ်းလဵဝ် တင်းတိုၵ်ႉသိုပ်ႇလေႃႇတိုၵ်းယူႇဢမ်ႇထၢတ်ႇၼႆၶႃႈဢေႃႈ။ သိုၵ်းၶၢင် KIA PDF ၶဝ်ႈလေႃႇတိုၵ်းသိမ်းဢဝ်ဝၢၼ်ႈမွၵ်ႇလႄႈ ႁဵတ်းႁႂ်ႈၵူၼ်းၼႂ်းဝဵင်းတင်းၼမ် ပႃးၸဵမ်ၵူၼ်းမိူင်းဢၼ်ယူႇသဝ်းဝႆႉ ၸိူဝ်းႁိမ်းႁွမ်းဝဵင်းဝၢၼ်ႈမွၵ်ႇၸိူဝ်းၼၼ်ႉၵေႃႈ လႆႈဢွၼ်ၵၼ်ငိူင်ႉၶၢႆႉပၢႆႈၵႂႃႇယူႇဝႆႉ ၸွမ်းဢွင်ႈတီႈလွတ်ႈၽေးၽႂ်မၼ်းဝႃႈၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ သႅဝ်းႁၢၼ် တႅမ်ႈတၢင်ႇဝႆႉၼႂ်းသိုဝ်ႇၶၢဝ်ႇငဝ်းလႅင်းႁုင်ႈမႂ်ႇၶဝ် မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသီႇ တႅမ်ႈတၢင်ႇဝႆႉဝႃႈ ၸုမ်းလုၵ်ႉၽိုၼ်ႉလႄႈ သိုၵ်းမၢၼ်ႈ ႁူမ်ႈတင်း PNO ႁိမ်ၵၼ်တိုၵ်းဢဝ်ၵွင်းၽြႃးလွႆမႆႉသၢင်း ၸႄႈဝဵင်းပၢင်လွင်းၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ၶွင်ႇသီႇသိုၵ်းမၢၼ်ႈ ႁူမ်ႈတင်း ပျီႇတူႉၸိတ်ႉပူဝ်း PNO ဢိၵ်ႇတင်း တပ်ႉသိုၵ်းလုၵ်ႉၽိုၼ်ႉၶဝ် ႁိမ်ၵၼ်တိုၵ်းသိမ်းဢဝ်ၵွင်းၽြႃး ဢၼ်မီးႁိမ်းဝၢၼ်ႈလွႆမႆႉသၢင်း ၸႄႈဝဵင်းပၢင်လွင်း ဢၼ်ပဵၼ်သုၼ်ၵၢင်ၵၢၼ်သိုၵ်းၼၼ်ႉ လႆႈႁူႉၸွမ်း လႅင်ႈၶၢဝ်ႇတပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈပူဝ်း PNDF KK ဢၼ်ပႃးဝႆႉၼႂ်းပၢင်တိုၵ်းၼၼ်ႉ ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ ၸုမ်းလုၵ်ႉၽိုၼ်ႉၶဝ် တႄႇၶဝ်ႈတိုၵ်းသိမ်းဢဝ်လႆႈတီႈၵွင်းၽြႃးယိၼ်းသူၺ်ႇပီႇဢေး ၸဵမ်မိူဝ်ႈဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇၼၼ်ႉသေယဝ်ႉ ၽိူဝ်ႇဝႃႈထိုင်မႃးဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇၼၼ်ႉ ၶဝ်လႆႈၶိုၼ်းထွႆပၼ်သိုၵ်းမၢၼ်ႈလႄႈ PNO။ ၽူႈမီးပုၼ်ႈၽွၼ်း PNDF KK ၶုၼ်မျၢတ်ႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇၶဝ် ၼႂ်းဝၼ်းထီႉ 10 ဢွၵ်ႇထူဝ်ႇပႃႇ မိူဝ်ႈၼႆႉ ၼင်ႇၼႆၶႃႈဢေႃႈ။ ဝၼ်းၼၼ်ႉ ႁဝ်းၶႃႈၶိုၼ်ႈၵႂႃႇသိမ်းဢဝ်ၵွင်းၽြႃးၼၼ်ႉဢေႃႈ။ ၶဝ်ဢဝ်ဢဵၼ်ႁႅင်းတင်းၼမ်လႄႈ ဢဝ်တရူၼ်းမႃးလေႃႇတိုၵ်းလႄႈ ႁဝ်းၶႃႈၸင်ႇလႆႈထွႆထွၼ်ဢွၵ်ႇၶိုၼ်းသေ ၸင်ႇၵိုတ်းသိုၵ်းဝႆႉဢေႃႈ။ ဢွင်ႈတီႈၼႆႈ ပဵၼ်ဢွင်ႈတီႈလွင်ႈယႂ်ႇတႃႇၵၢၼ်သိုၵ်းၵေႃႈဝႃႈလႆႈ။ ၶဝ်ၽွၵ်ႈၶဝ်ႈၵႂႃႇလႆႈတၢင်းႁွင်ႇယဝ်ႉသေတႃႉ ၵူၺ်းၵႃႈၼႃႈတၢင်းတူၵ်းၼႆႉ ၶဝ်ၶဝ်ႈဢမ်ႇလႆႈ။ ပၢင်တိုၵ်းဢၼ်ဝႃႈၼႆႉ ဢမ်ႇၸၢင်ႈပေႃႉၶႅပ်းႁၢင်ႈသိုၵ်းမၢၼ်ႈလႄႈ ၸုမ်း PNO ၶဝ်လႆႈဝႃႈၼႆ။ လႆႈႁၼ်ဝႃႈ ၸုမ်း PNO ၸိူဝ်းလႆႈတၢႆၵႂႃႇၽွင်းပၢင်တိုၵ်းၸိူဝ်းၼၼ်ႉ ဢဝ်ဝႃႇတပၢႆးဝူၼ်ႉၶဝ်သေ ပိုတ်ႇၼႄၼိူဝ်သိုဝ်ႇတူင်ႇဝူင်းၵူၼ်းဝႆႉၼႆၶႃႈဢေႃႈ။ ယၢမ်းလဵဝ် တပ်ႉသိုၵ်းမၢၼ်ႈလႄႈ ၸုမ်းသိုၵ်းပျီႇတူႉၸိတ်ႉပူဝ်း PNO ၶိုၼ်းသိမ်းဢဝ်ၵွင်းၽြႃးၼၼ်ႉဝႆႉယဝ်ႉသေ ဢဝ်ၵွင်ႈလူင်ႁွင်ႇဝိၸႃႇ ၶဝ်ႈမႃးတင်ႈဝႆႉသေဢမ်ႇၵႃး တပ်ႉ ၶမယ 336 ၽၢႆၶုၼ်ၼၼ်ႉၵေႃႈ ယိုဝ်းၵွင်ႈလူင်ၵမ်ႉၸွႆႈထႅမ်ပၼ်သေ ၶွၼ်ႈႁႅင်းသိုၵ်းၶဝ် ၼႂ်းတပ်ႉ ၸၵၶ 7 ဝႆႉထႅင်ႈၼႆၶႃႈဢေႃႈ။ ပေႃးယူႇၼိူဝ်လွႆၵွင်းၽြႃးၼၼ်ႉသေ ယၵ်ႉမုင်ႈတူၺ်းပေႃးၼႆၸိုင် တေလႆႈႁၼ် ဝၢၼ်ႈလွႆမႆႉသၢင်း ဝၢၼ်ႈမိူင်းပႅတ်ႈ ဝၢၼ်ႈမွၵ်ႇ ၸိူဝ်းၼႆႉလီလီသေဢမ်ႇၵႃး ၸႂ်ႉတိုဝ်းတရူၼ်းသေ ၸွႆႈထႅမ်ပၼ်ငၢႆႈငၢႆႈယူႇၼႆၶႃႈဢေႃႈ။ ယွၼ်ႉၶိုၼ်းပဵၼ်ပၢင်တိုၵ်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵေႃမႆႉသၢင်း ဝၢၼ်ႈပိၼ်ႇပုၺ်ႇ ဝၢၼ်ႈၼမ်ႉၼဵင်ႈ ဝၢၼ်ႈလူင်ပႅၼ်ႈ ဢိူင်ႇလူင်ပႅၼ်ႈလႄႈ ဝၢၼ်ႈဢၼ်မီးႁိမ်းႁွမ်း ပိုၼ်ႉတီႈပဵၼ်ပၢင်တိုၵ်းၸိူဝ်းၼၼ်ႉ လႆႈဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်းထႅင်ႈၼႆၶႃႈ။ ပိုၼ်ႉတီႈၸိူဝ်းၼႆႉ မိူဝ်ႈလိူၼ်သႅပ်ႇထႅမ်ႇပႃႇ ဝူင်ႈထူၼ်ႈသွင်ၼၼ်ႉ သိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉ PNO ၶဝ် ဢဝ်ဢဵၼ်ႁႅင်းသိုၵ်းၼပ်ႉႁဵင် ထူဝ်းသိုၵ်းၶဝ်ႈတိုၵ်းသိမ်းဢဝ်ၶိုၼ်းလႆႈသေတႃႉ ယၢမ်းလဵဝ် သိုၵ်းလုၵ်ႉၽိုၼ်ႉၶဝ် ၶွၼ်ႈႁႅင်းၶဝ်သေ ၶိုၼ်းၶဝ်ႈမႃးလေႃႇတိုၵ်းထႅင်ႈၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ သိုဝ်ႇထိူၼ်ႇတႅမ်ႈတၢင်ႇဝႆႉ ၼႂ်းသိုဝ်ႇၶၢဝ်ႇငဝ်းလႅင်းႁုင်ႈမႂ်ႇၶဝ် ၼင်ႇၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇ တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၸႂ်သွင်ပိူင် လွတ်ႈၽေးလွတ်ႈလၢၼ်သေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။